ၶႃႈ။ ဝၼ်းမိူဝ်ႈၼႆႉ ၶႃႈတေဢဝ်တင်း လွင်ႈႁွင်ႉႁႆႈၼၼ်ႉ မီးၽွၼ်းလီၸိူင်ႉႁိုဝ်သေ တေမႃးၽၢၵ်ႇတွၼ်ႈပၼ် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်ၶဝ်ၵႂႃႇၼႆၶႃႈ။ ၵူၼ်းႁဝ်းဢၼ်ႁွင်ႉႁႆႈ ၼမ်ႉတႃတူၵ်းၼၼ်ႉ ၽႂ်ၽႂ်ၵေႃႈ တေဢမ်ႇလွတ်ႈၵၼ်သေၵေႃႉ၊ ၸဵမ်ၵေႃႉလဵၵ်ႉၵေႃႉယႂ်ႇ ၸဵမ်ယိင်းၸဵမ်ၸၢႆး ၽႂ်ၽႂ်ၵေႃႈ တေယၢမ်ႈႁႆႈ ၼမ်ႉတႃတူၵ်းၵူႈၵေႃႉယူႇၼႆၶႃႈ။ ႁဵတ်းၸိူင်ႉႁိုဝ်ႁႆႈၵေႃႈယဝ်ႉ လွင်ႈတၢင်းၸိူင်ႉႁိုဝ်ႁႆႈၵေႃႈယဝ်ႉၼႆၶႃႈၼေႃႈ၊ တိုၼ်းတေယၢမ်ႈႁႆႈ ၼမ်ႉတႃတူၵ်းၵၼ်ယူႇၼႆၶႃႈ။ ၵူၺ်းၵႃႈ ၵမ်ႈၼမ် တေၵႆႉႁၼ် ၼၢင်းယိင်းၵူၺ်း ၵႆႉလႆႈႁႆႈၼမ် ၼမ်ႉတႃတူၵ်းၼႆၶႃႈၼေႃႈ။ ပေႃးပဵၼ်ၵူၼ်းၸၢႆးႁႆႈသမ်ႉ တေၵႆႉငိၼ်းၵၼ်ဝႃႈ ပဵၼ်ၵူၼ်းၸၢႆးဢွၼ်ႇဢွၼ်ႇ ၵူၼ်းၸၢႆးဢမ်ႇတဵမ်တူဝ် ၵူၼ်းၸၢႆးၶီႈႁႆႈ ၸႃႉၵႂႃႇ ၸဵမ်ၸိူဝ်းၼႆႉၼႆၶႃႈ။ ၽၢႆႇၽူႈၶူၼ်ႉၶႂႃႉၶဝ် လဵပ်ႈႁဵၼ်းတူၺ်း ၵူၼ်းမိူင်းဝၼ်းတူၵ်း မိူၼ်ၼင်ႇ မိူင်းဢၼ်ၶိုၼ်ႈယႂ်ႇ မိူင်းဢမေႇရိၵႃႇၼၼ်ႉ ၵူၼ်းမိူင်းၶဝ် တေႃႇလိူၼ်ၼႆႉ ၵူၼ်းယိင်းၶဝ် တေႁႆႈၼမ်ႉတႃတူၵ်းသၢမ်ပွၵ်ႈ၊ ၵူၼ်းၸၢႆးတႄႉ ပဵၼ်ပွၵ်ႈပဵၼ်လႂ်ၵူၺ်းၼႆၶႃႈ။ ၵမ်ႈၼမ် ၵူၼ်းႁဝ်း ၽႂ်ၵေႃႈ ဢမ်ႇတဵမ်ထူၼ်ႈပဵင်းၸႂ်ၼင်ႇၵူႈၵေႃႉ၊ တိုၼ်းတေမီးၸႂ်လေႃးၽ တေႃးသ မီးလွင်ႈၼႅင်ၸႂ် မွင်ၸႂ် ၸႂ်လဵၵ်ႉၶေႃးၶူမ် ၸဵပ်းသႅပ်ႇယူႇၼႆၶႃႈ။ ၵွပ်ႈဝႃႈ ၵူၼ်းႁဝ်းၶႃႈ ယူႇၸွမ်းလူၺ်ႈ ဢၼမၼ်ႈၵိုမ်း ဢၼတ်ႉတ ၵူၼ်းႁဝ်းတိုၼ်းဢမ်ႇလွတ်ႈၽႂ်။ မိူဝ်ႈဢၼ်မၼ်းဢမ်ႇမိူၼ်ၼင်ႇၸႂ်ႁဝ်း မိူဝ်ႈဢၼ်လွင်ႈတၢင်းၸိူဝ်းလၢတ်ႈမႃးၸိူဝ်းၼၼ်ႉၼႆၶႃႈၼေႃႈ မၼ်းၽုတ်းဢွၵ်ႇမႃးတီႈတူဝ်ၸဝ်ႈၵဝ်ႇယဝ်ႉၼႆ လိူဝ်သေဝႃႈ တေယိူၼ်ႉဢူတ်းဝႆႉႁင်းၵူၺ်းၵေႃႉလဵဝ်ၵူၺ်းႁိုဝ် ဢမ်ႇၼၼ် တေႁွင်ႉႁႆႈၼင်ႇၵၢင်ၸႂ် ဢိမ်ႇဢိမ်ႇတိူၵ်ႈတိူၵ်ႈ ၸိူင်ႉၼၼ်ၵူၺ်းႁိုဝ်ၼႆၶႃႈ။ ၵူၼ်းၸၢႆးၵမ်ႈၼမ်တႄႉ တေယိူၼ်ႉဢူတ်းဝႆႉၼႂ်းၸႂ် ၵွပ်ႈဝႃႈပဵၼ်ၵေႃႉၸၢႆးၼႆၶႃႈ။ တီႈတႄႉမၼ်း မိူဝ်ႈႁဝ်းမီးလွင်ႈၼႅင်ၸႂ် မွင်ၸႂ် ၸႂ်လဵၵ်ႉၶေႃးၶူမ် ၸဵပ်းသႅပ်ႇယူႇၼၼ်ႉ ပေႃးႁဝ်းၶႃႈႁွင်ႉႁႆႈပၼ် ဢိမ်ႇဢိမ်ႇတိူၵ်ႈတိူၵ်ႈ ပေႃးၼႆ လွင်ႈတၢင်းၼႅင်ၸႂ် မွင်ၸႂ် ၸႂ်လဵၵ်ႉၶေႃးၶူမ် ႁဝ်းၶႃႈၸိူဝ်းၼၼ်ႉ တေၸၢင်ႈလူတ်းယွမ်းလူင်းလႄႈ တေၸၢင်ႈႁဵတ်းႁႂ်ႈ တၢင်းပဵၼ်ပၢႆးၸႂ်ႁဝ်းၶႃႈ လူတ်းယွမ်းလူင်းၼႆၶႃႈ။ မိူၼ်ၼင်ႇၵႂၢမ်းမီးဝႆႉဝႃႈ ငိုၼ်းၶမ်းတၢၼ်ႇလွႆႁႆႈ ပေႃးႁူဝ်ၶႆႈသမ်ႉ တေႁႄႉထိုဝ်သိူဝ်းၼႆလႄႈ ၸင်ႇလႆႈဢဝ်တင်းပိုၼ်ႉႁူႉ လွင်ႈႁွင်ႉႁႆႈၼၼ်ႉ မီးၽွၼ်းလီၸိူင်ႉႁိုဝ်သေ မႃးၽၢၵ်ႇတွၼ်ႈပၼ် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈၼႆႉ။ သင်ဝႃႈ မီးတီႈၽိတ်းတီႈပိူင်ႈၵႂႃႇ ပေႃးၼႆၸိုင် ပၼ်တၢင်းႁၼ်ထိုင်ႁဝ်းၶႃႈလႄႈ ပၼ်ပိုၼ်ႉႁူႉႁဝ်းၶႃႈယႂ်ႇၼမ်ၼႆၶႃႈၼေႃႈ။ ၸူဝ်ႈႁဝ်းၶႃႈပႆႇမႃးလၢတ်ႈ လွင်ႈႁွင်ႉႁႆႈၼၼ်ႉ မီးၽွၼ်းလီၸိူင်ႉႁိုဝ်ၼႆ ၶႂ်ႈတိုၵ်းသူၼ်းထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၼင်ႇၼႆၼႆၶႃႈ။ လွင်ႈၶမ်ဢူၵ်းၶမ်ၸႂ် တေလူတ်းယွမ်း။ ၵၢပ်ႈမိူဝ်ႈလဵဝ် ၵူၼ်းႁဝ်းတေၸၢင်ႈလႆႈတေႃႇသူႈ ၸွမ်းၵၢၼ်ၵူႈလွင်ႈလွင်ႈယူႇၼႆၶႃႈၼေႃႈ။ လွင်ႈတၢင်းၶမ်ဢူၵ်းၶမ်ၸႂ် ၵူၼ်းႁဝ်းၵေႃႈ ၼမ်လႄႈၵႄႇ တိုၼ်းတေဢမ်ႇလွတ်ႈၽႂ်သေၵေႃႉၼၼ်ႉၼႆယူႇယဝ်ႉ။ ၵူၺ်းၼႃႇ ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ တႃႇႁႂ်ႈလွင်ႈၶမ်ဢူၵ်းၶမ်ၸႂ်ႁၢႆၼၼ်ႉၼႆၶႃႈၼေႃႈ တေၸၢင်ႈႁဵတ်းၵႂႃႇၵူႈလၢႆးယူႇ။ မၢင်ၸိူဝ်းၵေႃႈ တေဢဝ်လဝ်ႈ သူႇရႃႇသေ ယူတ်းယႃ လွင်ႈၶမ်ဢူၵ်းၶမ်ၸႂ်၊ မၢင်ၸိူဝ်းၵေႃႈ တေႁွင်ႉႁႆႈၼမ်ႉတႃတူၵ်း ၸိူင်ႉၼၼ်သေ ယူတ်းယႃ လွင်ႈၶမ်ဢူၵ်းၶမ်ၸႂ်ၼႆၶႃႈၼေႃႈ။ လွင်ႈလႂ်သေဢမ်ႇဝႃႈ ပေႃးမႃးၵပ်ႉဢူၵ်းတိပ်ႇၸႂ်မႃးၼႆ ႁွင်ႉႁႆႈပႅတ်ႈ ဢိမ်ႇဢိမ်ႇတဵမ်တဵမ်ၼႆႉ လီသေပိူၼ်ႈယဝ်ႉၼႆၶႃႈ။ မၼ်းတေႁဵတ်းႁႂ်ႈၸႂ်ႁဝ်းၸိုၼ်ႈပၢင်ႇမႃး၊ ဢၼ်ၵပ်ႉဢူၵ်းဢူင်ၶေႃးႁဝ်းၼၼ်ႉၵေႃႈ တေၸၢင်ႈႁၢႆသေ တူဝ်ႁဝ်းၵေႃႈ တေၸၢင်ႈၸိုၼ်ႈပၢင်ႇမဝ်မႃး။ ၽူႈၶူၼ်ႉၶႂႃႉၽၢႆႇပၢႆးယူႇလီၶဝ် သွၵ်ႈႁၼ် သင်ႁဝ်းႁွင်ႉႁႆႈပၼ်ၸိူင်ႉၼၼ် တေၸၢင်ႈႁဵတ်းႁႂ်ႈ သဵၼ်ႈဢွၵ်းဢေႃၵူၼ်းႁဝ်း တိူဝ်းလီမႃးလိူဝ်ၵဝ်ႇၼႆၶႃႈ။ တေလူတ်းယွၼ်ႇလွင်ႈႁႅင်းၸႂ်တူၵ်း။ လွင်ႈဢၼ်ႁဝ်းႁဵတ်းသေ ဢမ်ႇမိူၼ်ၼင်ႇၵၢင်ၸႂ် ၼႂ်းၶေႃးႁဝ်းၶႃႈၼၼ်ႉ ဢမ်ႇမီးလွင်ႈတၢင်းသင်သေ ၸႂ်လမ်ႁင်းၶိုၼ်းတူဝ်ၵဝ်ႇသေ ယူႇယူႇၵေႃႈ ၸႂ်လဵၵ်ႉမႃးႁင်းၵူၺ်း ၵႆႉႁႃတၢင်းၽိတ်းသႂ်ႇပိူၼ်ႈလႄႈ ႁႅင်းၸႂ်တူၵ်းသေ ဢမ်ႇၶႂ်ႈႁဵတ်းသင်ၸိူဝ်းၼၼ်ႉ။ ပေႃးႁဝ်းႁႅင်းၸႂ်ႁဝ်းၶႃႈၵႆႉတူၵ်း တေၸၢင်ႈတုမ်ႉတိူဝ်ႉပႃး ၵၢၼ်ငၢၼ်းၸဝ်ႈၵဝ်ႇ ပၢႆးမၢၵ်ႈမီးၸဝ်ႈၵဝ်ႇလႄႈ ၵၢၼ်တူင်ႇဝူင်းၸဝ်ႈၵဝ်ႇၸိူဝ်းၼႆႉၼႆၶႃႈၼေႃႈ။ မိူဝ်ႈပဵၼ်ၼင်ႇၼၼ် ဢမ်ႇႁူႉဝႃႈၸဝ်ႈၵဝ်ႇပဵၼ်သင်ယူႇ ပေႃးၼႆ ႁွင်ႉႁႆႈပၼ်ဢိမ်ႇဢိမ်ႇၼႆ တေၸၢင်ႈႁဵတ်းႁႂ်ႈ လွင်ႈၸိူဝ်းၼၼ်ႉ လူတ်းယွၼ်ႇလူင်းလႄႈ ႁဵတ်းႁႂ်ႈႁဝ်းၶိုၼ်းမီးပၢႆးဝူၼ်ႉလီမႃး။ ထၢတ်ႈမၢင်ႇၵၼီႇ ဢၼ်မီးၼႂ်းဢွၵ်းႁဝ်းၸိူဝ်းၼၼ်ႉၼႆၵေႃႈ တေၸၢင်ႈဢွၵ်ႇပႃးၸွမ်းၼမ်ႉတႃသႂ်ႁဝ်းၵႂႃႇၼႆၶႃႈ။ တေလူတ်းယွၼ်ႇပၼ်လွင်ႈၸဵပ်းသႅပ်ႇ။ ဢမ်ႇသင်ႇထုၵ်ႇသေ ႁဝ်းလႆႈတၢင်းၸဵပ်းသႅပ်ႇဢိတ်းဢွတ်းမႃးလႄႈ ႁဵတ်းႁႂ်ႈၼမ်ႉတႃသႂ်ယိုင်ႈႁူၺ်ႇမႃး ယူႇယူႇၵေႃႈ ဢွၵ်ႇၸႂ်ၶႂ်ႈႁႆႈမႃးၸိူဝ်းၼၼ်ႉၼႆၶႃႈၼေႃႈ။ ယႃႇပေဢူတ်းယိူၼ်ႉဝႆႉယူႇႁင်းၵူၺ်းၵေႃႉလဵဝ်။ သင်ႁဝ်းမိပ်ႇပၼ်ၼမ်ႉတႃႁဝ်းသေ ႁွင်ႉႁႆႈပႅတ်ႈၼၼ်ႉ မၼ်းတေႁဵတ်းႁႂ်ႈသဵၼ်ႈဢႃႇယုင်ႇ မိူဝ်းတုမ်ႉယွၼ်ႈပၼ် သဵၼ်ႈဢဵၼ်ႁူႉႁၼ် တီႈဢွၵ်းဢေႃႁဝ်းလႄႈ လွင်ႈၸဵပ်းသႅပ်ႇတီႈတူဝ်ႁဝ်းၼၼ်ႉ တေလူတ်းယွမ်းလူင်းၵႂႃႇ ဝႃႈၼႆၶႃႈ။ တေႁဵတ်းႁႂ်ႈလိူတ်ႈႁဝ်းပႆၽဵင်ႇၵၼ်ၼႆၶႃႈ။ ၸွမ်းလူၺ်ႈလွင်ႈထဝ်ႈၵႄႇႁဝ်းၵေႃႈယဝ်ႉ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်းလႄႈ ႁဵတ်းႁႂ်ႈလိူတ်ႈႁဝ်းဢမ်ႇပႆၽဵင်ႇၵၼ်။ ပေႃးႁိုင်မႃး တေၸၢင်ႈႁဵတ်းႁႂ်ႈသဵၼ်ႈဢဵၼ်လိူတ်ႈႁူဝ်ၸႂ်ႁဝ်းတၼ် တေႁဵတ်းႁႂ်ႈတိူဝ်ႉၶိူၵ်ႈဢွၵ်းဢေႃႁဝ်းလႄႈ ပဵၼ်ၵူၼ်းၸႂ်ဢမ်ႇၼိမ်ၸိူဝ်းၼၼ်ႉ။ ၼင်ႇႁိုဝ်ႁဝ်းပေႃးတေဢမ်ႇပဵၼ်ၸိူဝ်းၼၼ်ႉ ႁဝ်းၶႃႈလူဝ်ႇလႆႈႁဵတ်းႁႂ်ႈလိူတ်ႈႁဝ်းပႆၽဵင်ႇၵၼ်ၼၼ်ႉယဝ်ႉ။ ၽၢႆႇၽူႈၶူၼ်ႉၶႂႃႉၶဝ် တႅၵ်ႈၼိူင်းၵၼ်တူၺ်း ၵူၼ်းဢၼ်ၵႆႉႁႆႈၼၼ်ႉ လိူတ်ႈၶဝ်တေ တိူဝ်းပႆၽဵင်ႇလိူဝ်ၵူၼ်းဢၼ်ဢူတ်းယိူၼ်ႉဝႆႉၼၼ်ႉၼႆၶႃႈ။ တေဢမ်ႇမီးၵွင်ႉငူၼ်ႉၼႂ်းတူဝ်။ ႁဝ်းသႂ်ႇၸႂ်သေ လုတ်ႇလႅၼ်းယႃႈၵေႃႈယဝ်ႉ၊ သုတ်ႇၺႃးလူမ်းၵႂၼ်းလႅၼ်းယႃႈၵေႃႈယဝ်ႉ၊ သုတ်ႇၺႃးလူမ်းထၢတ်ႈၵႂၼ်းၶႃၵေႃႈယဝ်ႉ၊ ပေႃးႁိုင်မႃး မၼ်းတေပဵၼ်ၵွင်ႉတေႃႇတူဝ်ႁဝ်းၶိုၼ်းၵူၺ်းၼႆၶႃႈ။ ထႅင်ႈလွင်ႈၼိုင်ႈ သင်ႁဝ်းမီးလွင်ႈၶမ်ၸႂ်ယူႇတိၵ်းတိၵ်းၸိုင် ပေႃးႁိုင်မႃး တေၸၢင်ႈပဵၼ်ၵွင်ႉတေႃႇတူဝ်ႁဝ်း။ ပေႃးၵွင်ႉၼႂ်းတူဝ်ႁဝ်းယႂ်ႇမႃးၼႆ ၼိူဝ်ႉၼင်ၵူၼ်းႁဝ်း တေၵမ်ႇလမ်ၵႂႃႇ ၸိူင်ႉၸိူဝ်းၼႆႉၼႆၶႃႈၼေႃႈ။ ၵွပ်ႈၼၼ် သင်ႁဝ်းႁွင်ႉႁႆႈပႅတ်ႈၼႆ ဢၼ်ပဵၼ်ၵွင်ႉၼႂ်းတူဝ်ႁဝ်းၼၼ်ႉၵေႃႈ တေဢွၵ်ႇမႃးၸွမ်းမဵတ်ႉၼမ်ႉတႃႁဝ်းၼၼ်ႉၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ဢၼ်ၶႃႈလႆႈဢဝ်တင်းလွင်ႈႁွင်ႉႁႆႈ မီးၽွၼ်းလီၸိူင်ႉႁိုဝ်သေ မႃးၽၢၵ်ႇတွၼ်ႈပၼ် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်ႁဝ်းၶႃႈ ၼႆၵေႃႈ တေမီးၼင်ႇၼႆၼႆၶႃႈ။ ယုမ်ႇယမ်ဝႃႈ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈၼႆၵေႃႈ တေဢဝ်ပဵၼ်ပိုၼ်ႉႁူႉပွတ်းဢွၼ်ႇတွၼ်ႈၼိုင်ႈ တွၼ်ႈတႃႇပီႈၼွင်ႉၽူႈပၼ်ႁႅင်းႁဝ်းၶဝ်ယူႇၼႆၶႃႈ။ မႂ်ႇသုင်ၶႃႈ။